မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တၢင်းငဝ်းႁၢင်ႈမၢႆတွင်း ပွႆးယွၼ်းၶွၼ်ႇၼမ်ႉမၼ်းလိၼ် ပွႆးၼူၾႆး ထုင်ႉသၼႅၼ်းတူင်ႇဝဵင်းပၢင်လူင်ၼႆၼၼ်ႉသေ တေမႃးသိုပ်ႇရီႇဝိဝ်းၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ပေႃးထိုင်မႃးၶၢဝ်းလိူၼ် 6 လိူၼ် 7 မႃးၼႆ မႅၼ်ႈၽွင်းဢၼ်ၾူၼ်ဢွႆလူမ်းထွင်ႇ မႅၼ်ႈၽွင်းၼမ်ႉၼွင်းတႄႇလူၼ်ႉၽၢႆၸိူင်ႉၼႆ ၸွမ်းၼင်ႇၽိင်ႈထုင်းမီးမႃးၶၢဝ်းတၢင်းၵႆ ၶၢဝ်းဢၼ်တေၶဝ်ႈၼႃးၶဝ်ႈသူၼ်ၸိူင်ႉၼႆ ပီႈၼွင်ႉႁဝ်းၶႃႈၼႂ်းထုင်ႉသၼႅၼ်းၵေႃႈ ဢွၼ်ၵၼ်ႁၢင်ႈႁႅၼ်းႁဵတ်းမွၵ်ႇၾႆး ႁဵတ်းပွႆးယွၼ်းၶွၼ်ႇၼမ်ႉမၼ်းလိၼ်ယူႇယဝ်ႉ။ ယိူင်းဢၢၼ်းလူင် လွင်ႈဢၼ်လႆႈႁဵတ်းသၢင်ႈ ပွႆးယွၼ်းၶွၼ်ႇၼမ်ႉမၼ်းလိၼ်ၼႆႉတႄႉၵေႃႈ မိူၼ်ၼင်ႇ ၵဵပ်းသိမ်းၾိင်ႈငႄႈၾိင်ႈထုင်းႁဝ်း ဢၼ်ပူႇမွၼ်ႇၼၢႆးယႃႈၾၢၵ်ႇပၼ်ဝႆႉ ႁႂ်ႈၾႃႉၾူၼ်လီ မၢၵ်ႇဝၢၵ်ႈတၢင်းၵိၼ် ၶိုၼ်ႈသၢင်ႈၶိုၼ်ႈသုင် ႁဵတ်းသင်ၵေႃႈ ႁႂ်ႈဢွင်ႇႁႂ်ႈမၢၼ်ၵႂႃႇၶၢဝ်းၼႃႈၼၼ်ႉယဝ်ႉ။ ပၢင်ပွႆးယွၼ်းၶွၼ်ႇၼမ်ႉမၼ်းလိၼ်ၼႆႉ တေလႆႈဝႃႈပဵၼ်ပွႆးၵိုၵ်းပီႈၼွင်ႉထုင်ႉသၼႅၼ်း။ ပီႈၼွင်ႉထုင်ႉသၼႅၼ်း ဢွၼ်သိုပ်ႇႁဵတ်းမႃး ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ် ၸိူင်ႉၼႆယူႇ ၶိုတ်းၶိုတ်းတမ်းတမ်းၵၼ်မႃးယူႇယဝ်ႉ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈ လႄႈ ၸဝ်ႈၶွင်ဝီႇတီႇဢူဝ်ႇ ပွၼ်ႇသႂ် တႄႉတႄႉဝႃႈဝႃႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေလႆႈႁၼ် တၢင်းႁၢင်ႈလီမႄႈမိူင်းတႆး လႄႈ ၵၢၼ်တတ်းတေႃႇၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈၸႃႉၵႂႃႇၸိူဝ်းၼႆႉ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉ ယူႇထုပ်ႉ ပွၼ်ႇသႂ် ၸွမ်းၼင်ႇဢၼ်ဢဝ်လိင်ႉမၼ်း ဝၢင်းဝႆႉတႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။